ဢေႃႈၶႃႈ မႂ်ႇသုင်ဢူၺ်းၵေႃႉတင်းသဵင်ႈၶႃႈၼေႃႈ။ ၶႃႈတေမႃးသွၼ်ၼႄ လွၵ်းလၢႆး ၽွင်းမိူဝ်ႈႁဝ်းလဵၼ်ႈၽဵတ်ႉလဵၼ်ႈလၢႆးယူႇၼၼ်ႉ ဢမ်ႇၶႂ်ႈဢူၺ်းၵေႃႉၶဝ်ႁူႉၼႆ ၶႂ်ႈလဵၼ်ႈ ဢမ်ႇၶႂ်ႈလၢတ်ႈတေႃႇၽႂ် ၶႂ်ႈလဵၼ်ႈၼင်ႇၵူၺ်းၼႆ ၶႃႈတေမႃးသွၼ်ၼႄလၢႆးမၼ်းၶႃႈ။ ႁဝ်းတူၺ်းၸွမ်းၵၼ်ၶႃႈၼေႃႈ။ ယဝ်ႉ ၽၢၵ်ႇၽၢၵ်ႇဢဵၵ်ႇလူင်းလႆႈဢိတ်းၶႃႈ။ ႁႂ်ႈၶႃႈပတ်ႉၶဝ်ႈမႃးလႄႈၶႃႈ၊ ႁႂ်ႈၶႃႈၶဝ်ႈၼႂ်းၾဵတ်ႉပုၵ်ႉၶႃႈၼေႃႈ။ ၶဝ်ႈမႃးၼႂ်းၾဵတ်ႉပုၵ်ႉ ပေႃးယဝ်ႉၵေႃႈ မႃးတၢင်းသၢမ်ၸဵင်ႇၼႆႉၶႃႈ၊ တၢင်းၸဵင်ႇၼႆႉၶႃႈ၊ ၼႆႉၶႃႈ မႃးတၢင်းၼႆႉၶႃႈၼေႃႈ။ ပေႃးယဝ်ႉ ႁဝ်းယဝ်ႉ လိူၼ်ႈၶိုၼ်ႈၶႃႈ၊ လိူၼ်ႈၶိုၼ်ႈမႃးၼႆႉ ယဝ်ႉၵေႃႈ ၶဝ်ႈၵႂႃႇတီႈၵၢၼ်တင်ႈၶႃႈၼႆႉၶႃႈၼေႃႈ၊ တီႈၼႆႈၶႃႈ၊ ၶဝ်ႈတီႈၼႆႈ ယဝ်ႉၵေႃႈ ၶဝ်ႈမႃးၵၢၼ်တင်ႈၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈႁဝ်းလိူၼ်ႈၶိုၼ်ႈၶႃႈၼေႃႈ။ သင်မႃးယဝ်ႉ လိူၼ်ႈၶိုၼ်ႈမႃးၼႆႉၶႃႈ၊ လိူၼ်ႈၶိုၼ်ႈၼႆႉၶႃႈၼေႃႈ၊ လိူၼ်ႈၶိုၼ်ႈမႃးၼႆႉၶႃႈ။ သင်ၸိူဝ်ႉႁဝ်းၶႃႈ လိူၼ်ႈၶိုၼ်ႈမႃးၼႆႉၼႆ ႁဝ်းၶႃႈတေမႃးႁၼ်ဝႃႈ ၼႆႉၶႃႈၼေႃႈ၊ สถานะกำลังใช้งาน ၼႆႉၶႃႈၼေႃႈ။ ၶဝ်တႅမ်ႈလိၵ်ႈထႆးၼႆႉ ႁႂ်ႈၶၼ်လိၵ်ႈၶဝ်တီႈၼႆႈၶႃႈ။ ၼႆႉၶႃႈၼေႃႈ။ တေပဵၼ်ဢၼ်ၼႆႉၶႃႈၼေႃႈ။ ၶဝ်တႅမ်ႈဝႆႉဝႃႈ แสดงเมื่อคุณกำลังใช้งาน ၼႆၶႃႈၼေႃႈ။ ၸိုင်ဝႃႈ ႁဝ်းၶႃႈ ဢမ်ႇၶႂ်ႈႁႂ်ႈဢူၺ်းၵေႃႉႁၼ် ၶႂ်ႈလဵၼ်ႈၽဵတ်ႉလဵၼ်ႈလၢႆးႁင်းၵူၺ်း။ ဢၼ်ဝႃႈ မိူဝ်ႈႁဝ်းပႆႇတတ်းၼၼ်ႉၶႃႈၼေႃႈ၊ မိူဝ်ႈႁဝ်းဢမ်ႇၶႂ်ႈလၢတ်ႈတေႃႇၽႂ်ၼၼ်ႉၼႆ ႁဝ်းၶႃႈမႃးပိၵ်ႉၵၼ်ၼႆၶႃႈၼေႃႈ။ ဢမ်ႇၶႂ်ႈႁႂ်ႈႁၼ် မိူဝ်ႈဝႃႈႁဝ်းလဵၼ်ႈယူႇႁႃႉ ဢမ်ႇလဵၼ်ႈႁႃႉၼႆ မႃးပိၵ်ႉၵၼ်ၼႆၶႃႈ၊ ၼဵၵ်းၵႂႃႇၼႆၶႃႈၼေႃႈ။ သင်ၸိူဝ်ႉႁဝ်းၼဵၵ်း ႁဵတ်းၸိူင်ႉၼႆယဝ်ႉၼႆ ပႆႇယဝ်ႉၶႃႈ၊ ပႆႇယဝ်ႉ။ ႁႂ်ႈၶႃႈၼဵၵ်းဢွၵ်ႇၶိုၼ်းမႃး၊ ၼဵၵ်းဢွၵ်ႇ ၼဵၵ်းဢွၵ်ႇ ၼဵၵ်းဢွၵ်ႇ။ ယဝ်ႉၵေႃႈ ႁႂ်ႈႁဝ်းၶဝ်ႈၶိုၼ်းတီႈၶေႃႈၵႂၢမ်းၶႃႈၼေႃႈ။ ၼဵၵ်းၶဝ်ႈတီႈၶေႃႈၵႂၢမ်းၼႆၶႃႈ၊ တီႈၼႆႈၶႃႈၼေႃႈ။ တီႈမႅတ်ႉသဵၼ်ႇၵျႃႇ ဢၼ်ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ပေႃးႁဝ်းမႃးၼႃႈၼႆႉယဝ်ႉၼႆ ႁႂ်ႈႁဝ်းၶႃႈ တဵၵ်းၶဝ်ႈတၢင်းၼႆႉၶႃႈ၊ တီႈႁၢင်ႈၵူၼ်းၼၼ်ႉၶႃႈၼေႃႈ၊ ႁၢင်ႈထတ်းပုင်ၼၼ်ႉၼေႃႈ၊ ႁႂ်ႈႁဝ်းၶႃႈလိူၼ်ႈၶိုၼ်ႈၶႃႈၼေႃႈ။ ယဝ်ႉၵေႃႈ ႁႂ်ႈႁဝ်းၶႃႈမႃးၼဵၵ်းတီႈၼႆႈၶႃႈ၊ สถานะกำลังใช้งาน ၼႆႉ ၶဝ်တေတႅမ်ႈမိူၼ်ၵၼ်ၶႃႈၼေႃႈ၊ တႄႇဝႃႈ ၼႆႉပဵၼ်ၼႂ်းၶေႃႈၵႂၢမ်း ႁႂ်ႈမၼ်းလႆႈၶဝ်ႈတီႈၼႆႈၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈႁဝ်းမႃးၼဵၵ်းသဝိတ်ႉတီႈၼႆႈၶႃႈ၊ တီႈဢၼ်ၶဝ်မီးတၢင်းၼႆႉၶႃႈၼေႃႈ။ မၼ်းတေပိုတ်ႇယူႇၶႃႈၼႆႉ၊ ပေႃးဝႃႈၶႃႈၼႆႉ ပိူၼ်ႈတေႁၼ်ၶႃႈၼေႃႈ။ ၽႂ်မၼ်းတေၶဵဝ်ယူႇၼႆ ပေႃးၶႃႈၼဵၵ်းမႃးတၢင်းၼႆႉၼႆၵေႃႈ ပိူၼ်ႈတေဢမ်ႇႁၼ်ဢဝ်ၶႃႈ။ ဢေႃႈၶႃႈ ปิดสถานะที่กำลังใช้งานอยู่ ใช่หรือไม่ ၼႆ ပေႃးဝႃႈႁဝ်းၶႃႈၶႂ်ႈႁႂ်ႈပိၵ်ႉ ပိၵ်ႉဝႆႉ ဢမ်ႇၶႂ်ႈႁႂ်ႈပိူၼ်ႈႁၼ်ၼႆၵေႃႈ ႁဝ်းၶႃႈပိၵ်ႉဝႆႉၶႃႈၼေႃႈ။ ဢေႃႈ ၼႆၶႃႈ ႁဵတ်းၼႆယဝ်ႉၵေႃႈ ၶႃႈမႃးတူၺ်းၶႃႈၼေႃႈ။ ႁဝ်းၶႃႈတေဢမ်ႇႁၼ်ၶႃႈၼေႃႈ ဝႃႈပိူၼ်ႈၶိုၼ်ႈလႅင်းႁႃႉ ဢမ်ႇၶိုၼ်ႈၼႃႇ ပိူၼ်ႈလဵၼ်ႈႁႃႉ ဢမ်ႇလဵၼ်ႈႁႃႉၼႆ ႁဝ်းၶႃႈတေဢမ်ႇႁၼ်ၶႃႈ။ ပိူၼ်ႈၵေႃႈတေဢမ်ႇႁၼ် ႁဝ်းၵေႃႈတေဢမ်ႇႁၼ်ပိူၼ်ႈၼႃႇၶႃႈၼေႃႈ။ ႁဵတ်းၸိူင်ႉၼႆၵေႃႈ ပဵၼ်တီႈဢၼ်လဵပ်ႈလွႆးၵႂႃႇယဝ်ႉၶႃႈ။ မႂ်ႇသုင်ၶႃႈ။ ဢူၺ်းၵေႃႉၶႃႈ လႆႈတၢင်းႁူႉၸိူင်ႉႁိုဝ် ၸွင်ႇလႆႈတၢင်းႁူႉၵၼ်ၽွင်ႈၼႆၵေႃႈ ၸွႆႈၶွမ်ႇမႅၼ်ႉမႃးတၢင်းတႂ်ႈၼႆၶႃႈၼေႃႈ။ ၶႂ်ႈႁူႉၶႂ်ႈႁၼ်ၸိူင်ႉႁိုဝ်ၼႆၵေႃႈ ၶႃႈတေမႃးႁဵတ်းလူင်းပၼ်ထႅင်ႈၶႃႈ။ လၢတ်ႈဝႆႉတၢင်းတႂ်ႈၼႆႉယူႇၶႃႈ။ လၢတ်ႈတႅမ်ႈၶွမ်ႇမႅၼ်ႉတၢင်းတႂ်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။